မႂ်ႇသုင် တုင်းတၵ်ႉမႂ်ႇသုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 13 လိူၼ်ထီႉ 9 ပီ 2025 ၶၢဝ်းယၢမ်းၵၢင်ၼႂ်ၸဝ်ႉၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းသဝ်ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးတင်းႁူဝ်ၶေႃႈၶၢဝ်ႇ ပၢင်တိုၵ်း မိူင်းတႆးပွတ်းႁွင်ႇ ၼႂ်းဝဵင်းၵျွၵ်ႉမႄး ပၢင်တိုၵ်းသိုၵ်းမၢၼ်ႈ လႄႈ သိုၵ်းတဢၢင်း TNLA တိုၵ်ႉပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ သိုၵ်းမၢၼ်ႈလႄႈ သိုၵ်းတဢၢင်း TNLA တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇၸွႆႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းပလွင် TNLA ႁူမ်ႈ DPLA PDF ဢၼ်ယူႇပႃႈတႂ်ႈ TNLA ၼၼ်ႉ တင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းယူႇ ၸိူဝ်းႁိမ်းႁွမ်းဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဢၼ်သိုၵ်း TNLA ၵုမ်းၵမ်ဝႆႉၼၼ်ႉ ဝႃႈၼႆ။ ဢေႃႈၶႃႈ တီႈတၢင်းၽႄၵႂႃႇတၢင်းဝၢၼ်ႈ ဢထိယေးယွႃႇ ဢၼ်ပူၼ်ႉဝၢၼ်ႈပၢင်တိုင်ၵႂႃႇလႄႈ ၸိူဝ်းႁိမ်းဝၢၼ်ႈၶၢႆးတူၼ်ႈႁုင်း သိုၵ်းမၢၼ်ႈလႄႈ သိုၵ်းတဢၢင်း TNLA တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းသေယဝ်ႉ ဝၼ်းထီႉ 11 9 လိူၼ် ပီ 2025 ယၢမ်းၵၢင်ၶမ်ႈၼၼ်ႉ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇလူင် လူင်းသႂ်ႇ TNLA ဝၢၼ်ႈၸီႇပိၼ်ႇၼၼ်ႉသေ ထိုင်မႃးဝၼ်းထီႉ 12 9 လိူၼ် 2025 ယၢမ်းဝၢႆးဝၼ်း မွၵ်ႈ 1 မူင်း 30 မိၼိတ်ႉၼၼ်ႉ ၼႆသမ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ် Y12 ၶဝ်ႈၵႂႃႇပွႆႇမၢၵ်ႇသႂ်ႇ TNLA ၸိူဝ်းဢွင်ႈတီႈဢၼ်ပဵၼ်ပၢင်တိုၵ်း ၸိူဝ်းႁိမ်းၶၢႆးတူၼ်ႈႁုင်းၼၼ်ႉထႅင်ႈယူႇ လႆႈႁူႉၼင်ႇၼႆ။ ဢေႃႈၶႃႈ လႅင်ႈၶၢဝ်ႇတႅဝ်းၼႃႈသိုၵ်းပလွင်ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇပလွင်ၶဝ်ဝႃႈ ၽၢႆႇသိုၵ်းမၢၼ်ႈၼႆႉ တၢႆၼမ်ၼႃႇလႄႈ ယွၼ်ႉၼၼ် ၶဝ်ၸင်ႇဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇႁဝ်း ဢမ်ႇထၢတ်ႇဢမ်ႇဝၢႆး။ တေႃႈလဵဝ်ၼႆႉ ဢဝ်ႁိူဝ်းမိၼ် Y12 မႃးပွႆႇမၢၵ်ႇသႂ်ႇသိုၵ်းႁဝ်းထႅင်ႈ ထိုင်ယၢမ်းလဵဝ်ၵေႃႈ ၶဝ်ပႆႇၶဝ်ႈၼႂ်းဝၢၼ်ႈၶၢႆးတူၼ်ႈႁုင်းလႆႈ ဝႃႈၼႆ။ ဢေႃႈၶႃႈ တပ်ႉသိုၵ်းပလွင် TNLA လႆႈပွႆႇၽႃႈထွႆဢွၵ်ႇ ဝၢၼ်ႈၼွင်ပိင်လႄႈ ဝၢၼ်ႈပၢင်တိုင် ပၼ်သိုၵ်းမၢၼ်ႈၶဝ်ၵႂႃႇယဝ်ႉသေတႃႉ တေႃႇထိုင်ယၢမ်းလဵဝ်ၵေႃႈ တၢင်းတိုၵ်ႉသိုပ်ႇ ၶတ်းၶႅင်ႁပ်ႉမိုဝ်းတေႃႇတိုၵ်း တိုၵ်းတေႃးၸွမ်းငႃးသိုၵ်းမၢၼ်ႈ ဢၼ်မႃးလေႃႇတိုၵ်းၼၼ်ႉသေယဝ်ႉ ငဝ်းလၢႆးပၢင်တိုၵ်း ၸင်ႇသိုပ်ႇႁၢဝ်ႈႁႅင်းၵႂႃႇထႅင်ႈယူႇ ၼႂ်းလႅင်ႈၶၢဝ်ႇၼႃႈသိုၵ်း TNLA ၶဝ်လၢတ်ႈၼင်ႇၼႆ။ ဢေႃႈၶႃႈ ယဝ်ႉၵေႃႈ ၼႂ်းဝၼ်းထီႉ 12 မိူဝ်ႈၼႆႉ ယၢမ်းၵၢင်ၼႂ်ၼၼ်ႉ သိုၵ်းမၢၼ်ႈဢဝ်တရူၼ်းၵႂႃႇပွႆႇမၢၵ်ႇသႂ်ႇသိုၵ်း TNLA တၢင်းငႄးၶျဵၼ်းယေးၵုင်းၼၼ်ႉထႅင်ႈသေတႃႉ ၵူၺ်းၵႃႈ လွင်ႈတုမ်ႉတိူဝ်ႉၼၼ်ႉတႄႉ ဢမ်ႇပႆႇလႆႈႁူႉၸွမ်း။ ယၢမ်းလဵဝ် TNLA ၶဝ်မုၵ်ႉၸွမ်းၼႂ်းသူၼ်ၶဝ်ႈၵၢပ်ႇၵူၼ်းမိူင်းလႄႈ ၼႂ်းဝၢၼ်ႈသေ ႁပ်ႉတိုၵ်းသိုၵ်းမၢၼ်ႈဝႆႉၼႆယဝ်ႉ။ တႃႇတေၶဝ်ႈထိုင်လႆႈတီႈၼႂ်းဝဵင်းၵျွၵ်ႉမႄးၼၼ်ႉ ငႃးသိုၵ်းၼေႇဝုၼ်ႇၼီႇ တပ်ႉသိုၵ်းမၢၼ်ႈၶဝ် တေလႆႈလတ်းၽၢၼ်ႇ ဝၢၼ်ႈၶၢႆးတူၼ်ႈႁုင်း ၼႃးဢၢႆႈၶၢၼ်ႉ ၸၶၢၼ်းသႃႇ ၶူဝ်မုင်း ၸႃႉၵႂႃႇၸိူဝ်းၼႆႉသေ ၸင်ႇတေၸၢင်ႈၶဝ်ႈထိုင်လႆႈၼႆယဝ်ႉ။ တႄႇဢဝ်လိူၼ်ဢေႃးၵၢတ်ႉ 19 ဝၼ်းမႃးၼႆႉ ငႃးသိုၵ်းၶွင်တပ်ႉသိုၵ်းမၢၼ်ႈ လုၵ်ႉတၢင်းၼွင်ၶဵဝ် လတ်းၶၢမ်ႈၶူဝ်ၵိုတ်ႈသေ ထူဝ်းၶဝ်ႈမႃးတၢင်းဝၢၼ်ႈထၢၼ်းတပိၼ်ႇ ဢၼ်မီးႁိမ်းဝၢၼ်ႈၼွင်ပိင်ၼၼ်ႉသေ ၶိုၼ်ႈၶဝ်ႈမႃးတိုၵ်းသိမ်းလႆႈဝၢၼ်ႈၼွင်ပိင်လူင်သေ ဝၢႆးသိမ်းလႆႈၼွင်ပိင်လူင်ယဝ်ႉ သိုပ်ႇၶိုၼ်ႈၼႃႈၵႂႃႇလေႃႇတိုၵ်း TNLA တၢင်းဝၢၼ်ႈပၢင်တိုင်သေ တေႃႈလဵဝ် ၽႅဝ်ထိုင်ၸိူဝ်းႁိမ်းဝၢၼ်ႈၶၢႆးတူၼ်ႈႁုင်း ဢၼ်ယၢၼ်ၵႆတၢင်းဝဵင်းၵျွၵ်ႉမႄး မွၵ်ႈ 10 လၵ်းၼၼ်ႉသေ တႃႇသိုၵ်းၶဝ်တေႁွတ်ႈၽႅဝ်လႆႈၼႂ်းဝဵင်းၵျွၵ်ႉမႄးၼၼ်ႉၵေႃႈ ငႃးသိုၵ်းမၢၼ်ႈၶဝ် သိုပ်ႇၶတ်းၸႂ်တိုၵ်းၶိုၼ်ႈၼႃႈမႃး ၵမ်ႉၶၵ်ႉၵမ်ႉတွၼ်းဝႆႉယူႇ ဝႃႈၼႆ။ ဢေႃႈၶႃႈ သိုၵ်းမၢၼ်ႈ ၼႄၼႃႈတိူဝ်ႉဝႃႈ မႄးၶူဝ်ႁူၺ်ႈၵိုတ်ႈၼႆသေ ထႅမ်ႁႅင်းသိုၵ်း တူင်ႉၼိုင်ၼႂ်းပိုၼ်ႉတီႈ ဝႃႈၼႆၶႃႈ။ ဢေႃႈၶႃႈ သိုၵ်းမၢၼ်ႈၶဝ် မႄးၶူဝ်ႁူၺ်ႈၵိုတ်ႈ ဢၼ်လူႉၵွႆယွၼ်ႉပၢင်တိုၵ်းၼၼ်ႉဝႃႈ ဢမ်ႇဢဝ်ၶၢဝ်းယၢမ်းမႄးႁိုင် တေပၼ်ၵူၼ်းမိူင်းၸႂ်ႉၶိုၼ်းယဝ်ႉ ဝႃႈၼႆသေတႃႉ ၵူၼ်းပိုၼ်ႉတီႈဝႃႈ ႁၼ်သိုၵ်းမၢၼ်ႈထႅမ်ႁႅင်းၶဝ်ႈတူင်ႉၼိုင်ၼႂ်းပိုၼ်ႉတီႈၵူၺ်း မႄးၶူဝ်တႄႉဢမ်ႇၵႃႈႁိုဝ် ပၢင်တိုၵ်းၵေႃႈသိုပ်ႇပဵၼ်ယူႇ ဢမ်ႇထၢတ်ႇဢမ်ႇဝၢႆး ဝႃႈၼႆ။ ၶူဝ်ပေႇလီႇ တီႈႁူၺ်ႈၵိုတ်ႈၼၼ်ႉ ၺႃးပွႆႇမၢၵ်ႇသေ လူႉၵွႆၵႂႃႇ မိူဝ်ႈဝၼ်းထီႉ 24 လိူၼ် 8 ပီ 2025 ယၢမ်းၵၢင်ၼႂ် မွၵ်ႈ 9 မူင်း ၽွင်းၸုမ်းသိုၵ်းတဢၢင်း TNLA လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ၼႂ်းထုင်ႉပဵင်း ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ ၼၢင်းယိင်းၵူၼ်းပိုၼ်ႉတီႈ လၢတ်ႈၽူႈတွႆႇႁွၵ်ႈဝႃႈ ၶူဝ်ဢၼ်ၶဝ်မႄးၼၼ်ႉ တႃႇထႅမ်ဢဵၼ်ႁႅင်းသိုၵ်းၶဝ်ၵူၺ်း ဢမ်ႇၸႂ်ႈဝႃႈ တႃႇၵူၼ်းဝၢၼ်ႈၵႂႃႇမႃး ပေႃးငဝ်းလၢႆးဢမ်ႇလီ တႃႇၵူၼ်းပိုၼ်ႉ တီႈၵႂႃႇမႃး ဢမ်ႇငၢႆႈငၢႆႈ တႃႇတေၵႂႃႇမႃးလႆႈၼႆ တေႁိုင်ယူႇ။ ၵွပ်ႈၼႆ သိုၵ်းမၢၼ်ႈၶဝ် မႃးမႄးၶူဝ် ၵမ်းၼႆႉ ၶဝ်လၢတ်ႈတီႈၼိူဝ်ၾဵတ်ႉပုၵ်ႉဝႃႈ တေၵႂႃႇမႃးလႆႈယဝ်ႉၼႆၼၼ်ႉ တိုၼ်းဢမ်ႇပဵၼ်လႆႈၶႃႈ။ ၵူၼ်းပိုၼ်ႉတီႈ တႃႇတေဢွၵ်ႇသိုဝ်ႉၶဝ်ႈၼမ်ႉတၢင်းၵိၼ်ၵူၺ်းၵေႃႈ ဢမ်ႇၸၢင်ႈဢွၵ်ႇႁိူၼ်း ဢမ်ႇၸၢင်ႈၵႂႃႇသိုဝ်ႉၶၢႆၵၼ်ၶႃႈ။ လူငဝ်းလၢႆးယၢမ်းလဵဝ် ၵူၼ်းပိုၼ်ႉတီႈ လူဝ်ႇၶဝ်ႈၼမ်ႉတၢင်းၵိၼ် တၢင်းၶဝ်ဢမ်ႇၸွႆႈသင်။ လွင်ႈတေၸွႆႈတႃႇႁႃၵိၼ်လဵင်ႉတွင်ႉငၢႆႈၼၼ်ႉတႄႉ ဢမ်ႇလူဝ်ႇလၢတ်ႈယဝ်ႉယူဝ်ႉ ဝႃႈၼႆ။ ဢေႃႈၶႃႈ ယၢမ်းလဵဝ် ၼႂ်းဢိူင်ႇၼွင်ပိင် သိုၵ်းမၢၼ်ႈၼႃႇ ႁၢမ်ႈၵူၼ်းၶဝ်ႈၵူၼ်းဢွၵ်ႇဝႆႉ ၵူၼ်းမိူင်းဢမ်ႇၸၢင်ႈႁႃသိုဝ်ႉၶဝ်ႈၼမ်ႉတၢင်းၵိၼ်တီႈလႂ် ဝႃႈၼႆ။ ၶူဝ်ပီႇလီႇ ၶူဝ်လဵၵ်းလင်ၼႆႉ ၽွင်းပီ 2029 ၸုမ်းသိုၵ်းဢူၺ်းလီသၢမ်ၸုမ်း ၶဝ်ပိုတ်ႇယိုဝ်း ၸၼ်ႉၸွမ်သိုၵ်းမၢၼ်ႈ တီႈဝဵင်းပၢင်ႇဢူးလူင် တီႈၵိၵ်ႉလၢၼ်ႇ ၵူဝ်ႇထတ်း ၶူဝ်ၵုၼ်ႇ လႄႈ တပ်ႉသိုၵ်းမၢၼ်ႈ ဢၼ်မီးတၢင်းၶိုၼ်ႈႁူၺ်ႈၵိုတ်ႈ ၸိူဝ်းၼၼ်ႉၵေႃႈ ၺႃးၸုမ်းဢူၺ်းလီသၢမ်ၸုမ်း ပွႆႇမၢၵ်ႇယႃႉၵႂႃႇယဝ်ႉၵမ်းၼိုင်ႈ။ ပၢင်တိုၵ်းသိုၵ်းသိူဝ် ၼႂ်းပီ 2025 ၼႆႉၵေႃႈ ၶူဝ်ႁူၺ်ႈၵိုတ်ႈၼၼ်ႉ ၵူၺ်းဢမ်ႇၵႃး ၶူဝ်သဵၼ်ႈတၢင်းလူတ်ႉၾႆး တီႈႁူဝ်ၵိုတ်ႈၼၼ်ႉၵေႃႈ ၺႃးမၢၵ်ႇတူၵ်းသႂ်ႇလူႉၵွႆမိူၼ်ၵၼ်။ ၶူဝ်သဵၼ်ႈတၢင်းလူတ်ႉၾႆး ဢၼ်ၵၢႆႇၶၢမ်ႈႁူၺ်ႈၵိုတ်ႈလူင် ၵႄႈၵၢင်ဝဵင်းၼွင်ၶဵဝ် လႄႈ ဝဵင်းၵျွၵ်ႉမႄးၼၼ်ႉ တၢင်းယၢဝ်းမီးယူႇ 2,260 ထတ်းသေ တႄႇသၢင်ႈမႃးမိူဝ်ႈပီ 1899 ယၢၼ်ၵႆၵၼ်တင်း တႃႈလူတ်ႉၾႆးဝဵင်းၼွင်ၶဵဝ် 7 လၵ်း။ သၢင်ႈၶူဝ်ၵိုတ်ႈလူင်ၼၼ်ႉ ယဝ်ႉတူဝ်ႈၵႂႃႇမိူဝ်ႈပီ 1900 သေ တႄႇပၼ်လူတ်ႉၾႆး တႆႇၶၢမ်ႈမိူဝ်ႈပီ 1903။ ၶူဝ်လူင်ၼႆႉ ပဵၼ်သဵၼ်ႈတၢင်းလူတ်ႉၾႆးသဵၼ်ႈလဵဝ် ဢၼ်ၵၢႆႇၸူးဝႆႉ တိူင်းဝဵင်းလိူဝ်ႇ တိူင်းမၼ်းတလေး လႄႈ မိူင်းတႆးပွတ်းႁွင်ႇ ၵမ်းသိုဝ်ႈ ဝႃႈၼႆယဝ်ႉ။ မိူဝ်ႈဝႃး ဝၼ်းထီႉ 19 လိူၼ် 2025 ယၢမ်းၵၢင်ၼႂ် 6 မူင်း ထိုင် 10 မူင်း သိုၵ်းမၢၼ်ႈတင်းသိုၵ်းဢၢင်း ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ႁိုင်ၶၢဝ်းတၢင်း 4 ၸူဝ်ႈမူင်း တီႈၽၢႆႇႁွင်ႇလူင်ၵဵင် ၵျွင်းၵုင်း ထုင်ႉၼွင်ပိင် သွင်ၽၢႆႇမီးလွင်ႈလူႉတၢႆမၢတ်ႇၸဵပ်း ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ဢေႃႈၶႃႈ ၼၢင်းယိင်းၵူၼ်းပၢႆႈၽေးသိုၵ်း လၢတ်ႈၽူႈတွႆႇႁွၵ်ႈဝႃႈ ၵူၼ်းမၢတ်ႇၸဵပ်းတႄႉဢမ်ႇမီး ၵူၼ်းဝၢၼ်ႈပၢႆႈၵႂႃႇတင်းဝၢၼ်ႈမူတ်းယဝ်ႉ။ တီႈဝၢၼ်ႈၼွင်ပဵတ်း ပဵၼ်ပၢင်တိုၵ်းၵၼ် ၶႂ်ႈမီးသွင်ဝူင်ႈယဝ်ႉ။ သိုၵ်းတဢၢင်းၶဝ်ယူႇၼွၵ်ႈဝၢၼ်ႈသေယိုဝ်း သိုၵ်းမၢၼ်ႈယူႇၼႂ်းဝၢၼ်ႈယိုဝ်းဢေႃႈ။ ႁိူၼ်းၵူၼ်းမိူင်းတႄႉ လူႉၵွႆတင်းၼမ် ဝႃႈၼႆယဝ်ႉ။ တင်ႈတႄႇၵၢင်လိူၼ်ဢေႃးၵတ်ႉ ဝၼ်းထီႉ 19 ၼၼ်ႉမႃး သိုၵ်းမၢၼ်ႈလုၵ်ႉတၢင်းဝဵင်းၼွင်ၶဵဝ် ထူဝ်းသိုၵ်းၶဝ်ႈၵႂႃႇတၢင်းၸႄႈဝဵင်းၵျွၵ်ႉမႄး ထုင်ႉၼွင်ပိင်လႄႈ ပဵၼ်ပၢင်တိုၵ်းၵၼ်တင်းသိုၵ်းတဢၢင်း TNLA ႁၢဝ်ႈႁႅင်း။ ၽၢႆႇသိုၵ်းမၢၼ်ႈၸႂ်ႉၶိူင်ႈၵွင်ႈၵၢင်ႇလူင် ႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇၼႂ်းထုင်ႉၼွင်ပိင် ၸွမ်းဝတ်ႉဝႃးၽႃသိူဝ်ႇ ဢွင်ႈတီႈမီးၵူၼ်းမိူင်းပၢႆႈၽေးသိုၵ်းယူႇဝႆႉလႄႈ ၵူၼ်းမိူင်းမၢတ်ႇၸဵပ်းလူႉတၢႆ ဢမ်ႇယွမ်း 60 ၵေႃႉ လႆႈသိုပ်ႇယၢၼ်ဢွၵ်ႇၼႂ်းပိုၼ်ႉတီႈ ပဵၼ်ၵူၼ်းပၢႆႈၽေးသိုၵ်း မီးဝႆႉမွၵ်ႈ 5,000 ၵေႃႉ ဝႃႈၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇတူၺ်းထႅင်ႈၶၢဝ်ႇ ၸဝ်ႈၼႃးထုင်ႉပူင်း ထူပ်းတၢင်းယၢပ်ႇ ယွၼ်ႉၼမ်ႉထူမ်ႈၼႃးမႃးႁိုင်လၢႆလိူၼ် ဝႃႈၼႆၶႃႈဢေႃႈ။ ဢေႃႈၶႃႈ ယၢမ်းလဵဝ် ၸဝ်ႈၼႃးထုင်ႉပူင်း ၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း ဢွၼ်ၵၼ်ထူပ်းတၢင်းယၢပ်ႇၽိုတ်ႇ တႃႇပၢတ်ႇၶဝ်ႈ ယွၼ်ႉၼမ်ႉထူမ်ႈၼမ်ႉၼွင်းဝႆႉ ဝႃႈၼႆ။ ဢေႃႈၶႃႈ ၵူၼ်းပိုၼ်ႉတီႈထုင်ႉပူင်း လၢတ်ႈတီႈၽူႈတွႆႇႁွၵ်ႈဝႃႈ ပဵၼ်ၽွင်းပၢတ်ႇမၼ်းလီလီယဝ်ႉ မိူဝ်ႈလဵဝ်ၼႆႉ ၶဝ်ႁွင်ႉ ၶဝ်ႈၵၢင်ၼၼ်ႉၼႃႇ တူၼ်ႈၶဝ်ႈၼႆႉသမ်ႉ မၼ်းဢမ်ႇၶၢမ်ႇၼမ်ႉလႆႈ ၼမ်ႉၵေႃႈဢမ်ႇမူတ်းသႂ် မိူၼ်ၵူႈပွၵ်ႈ ပဵၼ်ၼမ်ႉဝူၺ်ႇႁၢင်ႈဝႆႉ သမ်ႉၸႂ်ႉယႃၶႃႈလႄႈ ၵမ်ႈၽွင်ႈၵေႃႈ ၶူမ်းပေႃးၵႂႃႇပၢတ်ႇၶဝ်ႈၼႆ ဢၼ်ႁၢႆႉသေပိူၼ်ႈသမ်ႉပဵၼ် ပႃလုၵ်ႈၸီး ပႃၼႆႉၵေႃႈ လၢၵ်ႇလၢႆးၼႃႇ ၼႂ်းသွင်သၢမ်ပီမႃးၼႆႉ ပေႃးမၼ်းၸီးၶူပ်းၵူၼ်းၼႆ ပေႃးၶႂ်ႈၼၢဝ်ဢေႃႈ။ ပေႃးၵႂႃႇပၢတ်ႇၶဝ်ႈၼႆ လႆႈပူၵ်းလႆႈႁူဝ်ႇတႄႉတႄႉဝႃႈဝႃႈသေလူင်းဢေႃႈ။ ၸိူဝ်းၼၼ်ႉၵေႃႈ ၽၢႆႇၼိုင်ႈၽႂ်ၵေႃႈ ဢမ်ႇပေႃးၶၢမ်ႇၼမ်ႉမႃးဝႃႈၼႆ။ ယွၼ်ႉၼမ်ႉထူမ်ႈၼမ်ႉၼွင်းသေ ပီၼႆႉႁဵတ်းႁႂ်ႈတူၼ်ႈၶဝ်ႈၼဝ်ႈၵူၼ်းမိူင်းလႄႈ လူႉသုမ်းဢမ်ႇယွမ်း 3000 ဢေႇၶိူဝ်ႇ ဢၼ်ၵူၼ်းမိူင်းလႆႈသုမ်းၶဝ်ႈ ယွၼ်ႉၼမ်ႉထူမ်ႈၼႃးၼႆႉ ဢမ်ႇၸႂ်ႈပီၼႆႉၵူၺ်း ပီၵၢႆၵေႃႈလႆႈသုမ်းမွၵ်ႈ 9000 ဢေႇၶိူဝ်ႇ ၸိူဝ်းၼႆႉယဝ်ႉ မွၵ်ႈၼိုင်ႈ ပွၵ်ႈၼိုင်ႈ ဝႃႈၼႆ။ ဢေႃႈၶႃႈ တူင်ႈၼႃးဢၼ်လႆႈလူႉသုမ်းၵႂႃႇၼႆႉတႄႉ မီးလၢႆလၢႆတီႈဝႆႉ မိူၼ်ၼင်ႇ တၢင်းသီသႅင်ႇ ႁူဝ်ပူင်း တူၼ်ႈတီး ၵျွၵ်ႉတလူင်း ၸိူဝ်းၼႆႉ ဝၢၼ်ႈပွင်းမၼ်းၼမ်ၼႃႇ ဢမ်ႇယွမ်းမွၵ်ႈ 3000 ၸိူဝ်းၼႆႉ ဢၼ်လႆႈလူႉသုမ်းၵႂႃႇတႄႉ ၼဝ်ႈသေ ဢမ်ႇလႆႈပၢတ်ႇ လုမ်းလုမ်းၵေႃႈမီး။ ၵူၼ်းပိုၼ်ႉတီႈထုင်ႉပူင်း သိုပ်ႇလၢတ်ႈၼႄၼင်ႇၼႆ။ ဢိၵ်ႇၼိူဝ်လွင်ႈၼမ်ႉထူမ်ႈတူင်ႈၼႃး ၵူၼ်းထုင်ႉပူင်းၼႆႉသေ မိူဝ်ႈပီၵၢႆလူႉသုမ်း မိူဝ်ႈပီၵၢႆၵေႃႈလူႉသုမ်း ပီၼႆႉၵေႃႈသုမ်းထႅင်ႈ တႃႇတေႁဵတ်းၵႂႃႇပီၼႃႈၼႆႉ ပဵၼ်ဢၼ်ယၢပ်ႇၽိုတ်ႇဝႆႉ။ ၸဝ်ႈၼႃးၵမ်ႈၽွင်ႈ ၽႃႈပႅတ်ႈ တိုၵ်ႉႁႆႈလွၵ်းၼႃးသေ ပၢႆႈၵေႃႈမီးတင်းၼမ် ၵမ်ႈၽွင်ႈၵေႃႈဢမ်ႇမီးတိုၼ်းလၢင်း ႁဵတ်းယဝ်ႉ ၵမ်ႈၽွင်ႈပဵၼ်ၼီႈ ယွၼ်ႉလႆႈၵူႈႁိမ်ငိုၼ်းပိူၼ်ႈ မႃးလူင်းတိုၼ်းလၢင်း ၸိူဝ်းၼႆႉၵေႃႈမီး ဝႃႈၼႆယဝ်ႉ။ လွင်ႈတၢင်းဢၼ်ႁဵတ်းႁႂ်ႈၼမ်ႉၼွင်းယိုင်ႈၶိုၼ်ႈၼႂ်းထုင်ႉပူင်းၼႆႉ ပဵၼ်ယွၼ်ႉႁွင်ႈမိူင်တၼ် ၼမ်ႉလႆလေႃႇယၢပ်ႇ ဢၼ်ၼမ်ႉၼွင်းထူမ်ႈသေ ႁဵတ်းႁႂ်ႈၶဝ်ႈၼႃးၵူၼ်းမိူင်းလူႉသုမ်းၼႆႉ မီးၶၢဝ်းတၢင်းလၢႆလိူၼ်ယဝ်ႉသေတႃႉ ၽူႈမီးပုၼ်ႈၽွၼ်းၾၢႆႇဢုပ်ႉပိူင်ႇၶဝ်ၵေႃႈ ဢမ်ႇမႃးၵူတ်ႇထတ်း တူၺ်းထိုင်ပၼ်ၵူၼ်းမိူင်းသင် ဝႃႈၼႆယဝ်ႉ။ ၼမ်ႉၼႆႉထူမ်ႈမႃးႁိုင် 2 လိူၼ်ယဝ်ႉ ၼမ်ႉၵေႃႈဢမ်ႇယွမ်းသေပွၵ်ႈ ပေႃးၶိုၼ်ႈသမ်ႉၶိုၼ်ႈဝႆး ပဵၼ်ယွၼ်ႉႁွင်ႈတၼ် ႁွင်ႈၼႆႉမၼ်းယႂ်ႇ ဢဝ်ၵူၼ်းၶုတ်းၵေႃႈဢမ်ႇၸၢင်ႈ တီႈဢၼ်ၵူၼ်းၽဵဝ်ႈၶုတ်းၵေႃႈ ၵူၼ်းၽဵဝ်ႈၶုတ်းယူႇၵူႈပီ မၼ်းတေၵဵဝ်ႇတင်းၾႆးလူင်ပွင်ၸိုင်ႈၶဝ်ၼၼ်ႉၵူၺ်း။ ၵဵဝ်ႇလူၺ်ႈလွင်ႈၼႆႉ ႁဝ်းၶႃႈတၢင်ႇလိၵ်ႈ ႁႂ်ႈၶဝ်မႃးလၢင်းႁွင်ႈပၼ် မီးသွင်ပွၵ်ႈ 2 ပီယဝ်ႉ။ ငိုၼ်းဢၼ်တူၵ်းလူင်းမႃးၼၼ်ႉၵေႃႈ မၼ်းဢမ်ႇၵုမ်ႇထူၼ်ႈ ၵူၼ်းၵေႃႈဢမ်ႇၸၢင်ႈၶုတ်း မၼ်းလူဝ်ႇဢဝ်ၵႃးၶုတ်းလိၼ်ၼၼ်ႉၵူၺ်း ၸင်ႇၶုတ်းလႆႈ။ ၵူၼ်းပိုၼ်ႉတီႈထုင်ႉပူင်း သိုပ်ႇလၢတ်ႈၼႄၼင်ႇၼႆ။ ၼႂ်းထုင်ႉပူင်းၼႆႉ ယၢမ်းလဵဝ် လိူဝ်သေထူပ်းတၢင်းယၢပ်ႇ လွင်ႈၽေးၼမ်ႉထူမ်ႈၼမ်ႉၼွင်းယဝ်ႉ ၵူၼ်းမိူင်းၶဝ်ယင်းလႆႈႁႃငိုၼ်း သွင်ႇၶွၼ်ႇ တီႈၸုမ်းယိပ်းၵွင်ႈၵၢင်ႇထႅင်ႈ။ လွင်ႈၼႆႉၵေႃႈ ပဵၼ်လွင်ႈယၢပ်ႇ လွင်ႈမႆႈၸႂ်ၵူၼ်းမိူင်းဝႆႉ တႃႇတေသိုပ်ႇႁဵတ်းသၢင်ႈ ၵၢၼ်ငၢၼ်းလႄႈ ႁႃၵိၼ်လဵင်ႉတွင်ႉၵႂႃႇမိူဝ်းၼႃႈၼႆယဝ်ႉ။ ၵူၼ်းမိူင်းၼႆႉ ၵိၼ်းယဝ်ႉၵိၼ်းထႅင်ႈ မၼ်းဢမ်ႇၺႃးၽေးသိုၵ်းၽေးသိူဝ် မိူၼ်ပိူၼ်ႈသေတႃႉၵေႃႈ သမ်ႉမီးငိုၼ်းၵဵပ်းၶွၼ်ႇ 6 လိူၼ်လႂ်ၼိုင်ႈပွၵ်ႈ။ PNO ၶဝ်ၵေႃႈ ၵဵပ်းၼိုင်ႈႁိူၼ်းလႂ် 50,000။ ၵမ်းၼႆႉသမ်ႉ လႆႈၸၢင်ႈၵူၼ်းသႂ်ႇပၼ် ၼႂ်းသိုၵ်းမၢၼ်ႈ ၸၵၸၶဝ် ၼိုင်ႈလိူၼ်လႂ် မၢင်ႁိူၼ်းလႆႈသႂ်ႇ 20,000 ထိုင် 30,000 ပျႃး။ ဢၼ်ၵဵပ်းၶွၼ်ႇတႄႉ မီးၼႃႈ ဢၼ်ပူၵ်းပွင်ပၼ်ၵူၼ်းမိူင်းတႄႉ ဢမ်ႇမီးသင်။ ၵူၼ်းပိုၼ်ႉတီႈထုင်ႉပူင်း သိုပ်ႇလၢတ်ႈၼႄၼင်ႇၼႆထႅင်ႈ။ ယွၼ်ႉငဝ်းလၢႆးဝၢၼ်ႈမိူင်း သုၵ်ႉယုင်ႈဢမ်ႇၼိမ်သဝ်း ၵၢၼ်ႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇသေ ၸဵမ်ၵူၼ်းဝၢၼ်ႈၵူၼ်းမိူင်း ၵူၼ်းၼုမ်ႇၸိူဝ်းၼႆႉ ဢွၼ်ၵၼ်ပၢႆႈၵႂႃႇတၢင်းဝၢၼ်ႈတၢင်း ပၢႆႈၵႂႃႇတၢင်ႇဝၢၼ်ႈတၢင်ႇဝဵင်းတင်းၼမ်။ ယွၼ်ႉၼၼ်လႄႈ တႃႇတေသိုပ်ႇႁဵတ်းၵၢၼ်သူၼ်ၵၢၼ်ၼႃး ၵႂႃႇမိူဝ်းၼႃႈတႄႉ လႆႈမႆႈၸႂ်ဝႆႉ ယွၼ်ႉဢမ်ႇမီးၵူၼ်းႁဵတ်းၵၢၼ်ယဝ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇတူၺ်း ၶၢဝ်ႇၼႂ်းမိူင်းထႆးၵမ်ႈၽွင်ႈၼႆၶႃႈၼေႃႈ။ ဢေႃႈၶႃႈ ပလိၵ်ႈထႆး တီႉၺွပ်းၸုမ်းႁဵတ်းမၢႆၾၢင်ဝႂ်ထႆးပွမ် ပၼ်ၵူၼ်းတၢင်ႇမိူင်း ဝႃႈၼႆၶႃႈ။ ဢေႃႈၶႃႈ ဝၼ်းထီႉ 12 လိူၼ်ထီႉ 9 ပီ 2025 မိူဝ်ႈၼႆႉ ပလိၵ်ႈႁၢၼ် ၽၢႆႇပတ်းၽဵဝ်ႈလွင်ႈႁဵတ်းၽိတ်းပၵ်းပိူင် ႁဵတ်းပၢင်သပ်းလႅင်း ၽိုၼ်ၶၢဝ်ႇဝႃႈ တီႉၺွပ်းလႆႈၸုမ်းဢၼ်ႁဵတ်းပၼ်ဝတ်းဝႂ်မၢႆၾၢင် ဝႂ်ၵပ်းတူဝ်ၵူၼ်းထႆး ဢၼ်ပွမ်ပၼ်ၵူၼ်းတၢင်ႇမိူင်းၼႆယဝ်ႉ။ ၽူႈၵွၼ်းပလိၵ်ႈႁၢၼ် ဝိထယႃႇ သိရိ ပရသိတ်ႉၽတ်း မွၵ်ႇလၢတ်ႈဝႃႈ မိူဝ်ႈဝႃးၼႆႉ တီႉၺွပ်းလႆႈ ၸုမ်းႁဵတ်းမၢႆၾၢင်ဝတ်းပရႃႉၸႃႇၸူၼ်းထႆး ဢၼ်ပွမ်ပၼ်ၵူၼ်းတၢင်ႇမိူင်း 10 ၵေႃႉ။ ၼႂ်းၼၼ်ႉ တႃႇသီႇၵေႃႉ ပဵၼ်ၼၢႆးၼႃႈပွႆးၸႃး ဢၼ်ဢဝ်ပုၼ်ႈၽွၼ်းႁႃၵူၼ်း ၶႂ်ႈလႆႈမၢႆၾၢင်ထႆး ၵပ်းသိုပ်ႇၵပ်းသၢၼ် ႁပ်ႉငိုၼ်းပၼ်ၶဝ်သီႇၵေႃႉၼၼ်ႉ ပဵၼ်ၸၢႆးသၢမ်ၵေႃႉ ယိင်းၼိုင်ႈၵေႃႉ တီႉၺွပ်းလႆႈၼႂ်းပိုၼ်ႉတီႈၵုင်းထဵပ်ႈ တၢၵ်ႇလႄႈ လမ်းပၢင်း ထႅင်ႈႁူၵ်းၵေႃႉ။ ၸမ်ပဵၼ်ၸဝ်ႈၼႃႈတီႈ ၶႃႈႁၢပ်ႇၵၢၼ်ၶုၼ် ၾၢႆႇႁဵတ်းမၢႆၾၢင် ပဵၼ်ယိင်းသီႇၵေႃႉလႄႈ ၸၢႆးသွင်ၵေႃႉ။ ၸိူဝ်းၶဝ်ဢဝ်ပုၼ်ႈၽွၼ်း ဢွၵ်ႇပၼ်ၽိုၼ်လိၵ်ႈမၢႆၾၢင်လႄႈ ၶၢႆပၼ်မၢႆၾၢင်ႁိူၼ်း တဵင်ႈယွပ်းလႆႈ ၼႂ်းပိုၼ်ႉတီႈ ပထုမ်ထႃၼီးလႄႈ ၼူၼ်းထပူႇရီႇ ၼႆယဝ်ႉ။ လွင်ႈတၢင်းပွၵ်ႈၼႆႉ လႆႈတႄႇမႃး မိူဝ်ႈဝၼ်းထီႉ 23 လိူၼ်ထီႉ 7 ပီ 2025 တဵင်ႈယွပ်းလႆႈ ၵူၼ်းတၢင်ႇမိူင်းသွင်ၵေႃႉ ဢၼ်ယိပ်းမၢႆၾၢင်ထႆး ၵူတ်ႇထတ်းႁၼ်ဝႃႈ ၶဝ်ဢမ်ႇၸႂ်ႈၵူၼ်းမိူင်းထႆး။ မၢႆၾၢင်ၸိူဝ်းၶဝ်ယိပ်းၼၼ်ႉၵေႃႈ ပဵၼ်ၶွင်ၵူၼ်းထႆး ဢၼ်တၢႆၵႂႃႇယဝ်ႉၼၼ်ႉ တီႉယွပ်းပႃးတင်းၵူၼ်းထႆး ဢၼ်လူင်းလၢႆးမိုဝ်းၵမ်ႉထႅမ်ပၼ် ၸိူဝ်းၶဝ်ပႅတ်ႇၵေႃႉ။ လွင်ႈၼႆႉပဵၼ်ၵႂႃႇ ၼႂ်းပိုၼ်ႉတီႈ ပထုမ်ထႃၼီး ဝႃႈၼႆၶႃႈဢေႃႈ။ ဢေႃႈၶႃႈ လိူဝ်သေၼၼ်ႉၵေႃႈ လႆႈႁၼ်ၼႂ်းသိုဝ်ႇတူင်ႇဝူင်းၵူၼ်းၶႄႇ ဢၼ်ၸႂ်ႉၸိုဝ်ႈဝႃႈ SHS သႅဝ်ႇႁူင်သူႉ ၼႆသေ ပိုၼ်ၽၢဝ်ႇဝႆႉ တင်းလိၵ်ႈၶႄႇဝႃႈ ႁပ်ႉႁဵတ်းပၼ် ဝႂ်ၵပ်းတူဝ်မၢႆၾၢင်ထႆးၼႆလႄႈ လႆႈၸွပ်ႇၸၢမ်းငိုၼ်ႈငဝ်ႈသေ ၸင်ႇတဵင်ႈယွပ်းလႆႈၸုမ်းၶဝ်ၼႆယဝ်ႉ။ ဢေႃႈၶႃႈ ၸဝ်ႈၼႃႈတီႈလၢတ်ႈဝႃႈ ၼႂ်းပီ 2024 ထိုင် 2025 ၼႆႉ ၸိူဝ်းၶဝ်လႆႈႁဵတ်းမၢႆၾၢင်ဢၼ်ပွမ်ပၼ်ၵူၼ်းတၢင်ႇမိူင်း 10 ၵေႃႉ။ ၶဝ်ဢဝ်မၢႆၾၢင်ၵူၼ်းတၢႆ ၶိုၼ်းၶၢႆပၼ်ၵူၼ်းတၢင်ႇမိူင်း ၵႃႈၶၼ်မီးဢၢၼ်ႇႁူဝ်သႅၼ်ထိုင်ႁူဝ်လၢၼ်ႉဝၢတ်ႇၼႆယဝ်ႉ။ ၸွမ်းၼင်ႇမၢႆမီႈမိူင်းထႆးဝႃႈၸိုင် တၢင်းၽိတ်းဢၼ်ႁဵတ်းဢွၵ်ႇမၢႆၾၢင်ဢၼ်ပွမ်ၼႆႉ ၸၢင်ႈၺႃးတၢမ်ႇတူၵ်းၶွၵ်ႈ 2 ပီထိုင် 5 ပီ ဢမ်ႇၼၼ် ပေႃးတၢင်းၽိတ်းၼၵ်းလိူဝ်ၵေႃႈ တူၵ်းၶွၵ်ႈတေႃႇၸူဝ်ႈ။ ၵူၼ်းတၢင်ႇမိူင်း ဢၼ်ယိပ်းမၢႆၾၢင်ဢၼ်ပွမ်ၵေႃႈ ၺႃးဢဝ်တၢင်းၽိတ်း ပၢႆဢမ်ႇၵႃး ၺႃးတၢမ်ႇ လိုပ်ႈဢွၵ်ႇၼွၵ်ႈမိူင်းၼႆယဝ်ႉ။ ဢေႃႈၶႃႈ မႂ်ႇသုင်ထိုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉၶဝ် တင်းမူတ်းတင်းသဵင်ႈ ႁႂ်ႈတူဝ်ၸႂ်သွင်ပႃး ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉ ယွၼ်းၶႃႈၼႆႉၵွၼ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။